မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶေႃႈပိုၼ်ၽၢဝ်ႇ ဝၼ်းၵေႃႇတင်ႈ ၵွင်ႁူမ်ႈသၢင်ႈၸိုင်ႈတႆး ၶွပ်ႈတဵမ် 30 ပီ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ပႃသလၢမ်ၵိၼ်ၵူၼ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ၶေႃႈပိုၼ်ၽၢဝ်ႇ ဝၼ်းၵေႃႇတင်ႈ ၵွင်ႁူမ်ႈသၢင်ႈၸိုင်ႈတႆး ၶွပ်ႈတဵမ် 30 ပီ ဝၼ်းထီႉ 6 လိူၼ်ထူၼ်ႈ 6 ပီ 2026။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ပီ 1996 ၼၼ်ႉ မုၵ်ႉၸုမ်းငမ်းယဵၼ်ၸိုင်ႈတႆး SSPP လႄႈ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁူမ်ႈမိုဝ်းၵၼ်သေ ၶွတ်ႇၽွတ်ႈၵေႃႇတင်ႈမႃး ၵွင်ႁူမ်ႈသၢင်ႈၸိုင်ႈတႆး ႁႂ်ႈပဵၼ်ဢူၺ်းလီၵၢၼ်မိူင်းယူႇယဝ်ႉ။ ၼႂ်းမုၵ်ႉၸုမ်းငမ်းယဵၼ်ၸိုင်ႈတႆးၼႆႉ ပႃးဝႆႉ တပ်ႉသိုၵ်းၸိုင်ႈတႆး SSA လႄႈ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA ယူႇယဝ်ႉ။ ၵွင်ႁူမ်ႈသၢင်ႈၸိုင်ႈတႆးၼႆႉ ယိပ်းၵမ်ဝႆႉ ၾိင်ႈႁူမ်ႈသဝ်းၵတ်းယဵၼ်သေ ၶတ်းၸႂ်ႁဵတ်းသၢင်ႈမႃး ပိူဝ်ႈတႃႇၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈတႆး၊ ၵၢၼ်ၽွမ်ႉႁူမ်ႈၸိုင်ႈတႆး လႄႈ ၵၢၼ်ၽွမ်ႉႁူမ်ႈမိူင်းႁူမ်ႈတုမ် တႃႇသေႇယူႇယဝ်ႉ။ ၵွင်ႁူမ်ႈသၢင်ႈၸိုင်ႈတႆးၼႆႉ ယိူင်းဢၢၼ်းဝႃႈ ၼင်ႇႁိုဝ်ပတိၶၢတ်ႈဢၼ်ပဵၼ်မႃးလႄႈ ငဝ်ႈႁၢၵ်ႈပၼ်ႁႃၼႂ်းမိူင်းႁူမ်ႈတုမ် တေယဵၼ်ႁၢႆၵႂႃႇၵမ်းလိုၼ်းသုတ်းၼၼ်ႉလႄႈသင်၊ ၼင်ႇႁိုဝ်တေႁူမ်ႈမိုဝ်းၵၼ်လႆႈတင်းဢဵၼ်ႁႅင်း ၾၢႆႇၾႅတ်ႇတရႄႇ တီႇမူဝ်ႇၶရေႇသီႇၵႂႃႇလႆႈၼၼ်ႉလႄႈသင် ႁဵတ်းသၢင်ႈၼႃႈၵၢၼ်ၸွမ်းၼင်ႇၶေႃႈယိူင်းဢၢၼ်းၾၢႆႇတႂ်ႈၼႆႉယူႇယဝ်ႉ။ ၵႃႉတႃႇၽဵဝ်ႈတိုၵ်း လွၵ်းပိူင်ၸဝ်ႈဢႃႇၼႃႇ ႁႂ်ႈပေႃးႁၢႆလၢႆ၊ ၶႃႉတႃႇႁပ်ႉပၢၵ်ႇတိုၵ်းၵမ် ဝႃႈတႃႇဢဝ်ၵူၼ်းမိူင်းပဵၼ်ယႂ်ႇ၊ ငႃႉတႃႇၵေႃႇသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇ၊ ၸႃႉတႃႇတေၽုတ်းဢွၵ်ႇမႃး လူင်ပွင်ၸိုင်ႈၵူၼ်းမိူင်း။ ၼႂ်းၶၢဝ်းတၢင်း 30 ပီ ၵွင်ႁူမ်ႈသၢင်ႈၸိုင်ႈတႆး လႆႈလတ်းၽၢၼ်ႇတေႃႇသူႈမႃး တီႈတွၼ်ႈၵၢၼ်မိူင်း ၵၢၼ်သိုၵ်း ၵၢၼ်ၵပ်းသိုပ်ႇဢူၺ်းလီၸိူဝ်းၼႆႉ မီးလွင်ႈၶိုၼ်ႈလွင်ႈလူင်း တင်းၼမ်သေတႃႉ ႁပ်ႉပၢၵ်ႇသုၼ်ႇလႆႈသုၼ်ႇပဵၼ် တီႇမူဝ်ႇၶရေႇသီႇသေ ၶတ်းၸႂ်ႁဵတ်းသၢင်ႈမႃး ပိူဝ်ႈတႃႇၵႅတ်ႇၶႄယုၵ်ႉမုၼ်းပၼ်လႆႈ ၸူဝ်ႈပၢၼ်လႄႈ ၽွၼ်းလီၵူၼ်းမိူင်း ၵႃႈၼင်ႇပွင်ပဵၼ်လႆႈမႃးယူႇယဝ်ႉ။ မိူဝ်ႈလဵဝ် ၵွင်ႁူမ်ႈသၢင်ႈၸိုင်ႈတႆး ပိုၼ်ၽၢဝ်ႇဝႃႈ ၼင်ႇႁိုဝ်တေယုၵ်ႉမုၼ်းပၼ်လႆႈ ၽွၼ်းလီၵူၼ်းမိူင်းၼႆႉ တေၶတ်းၸႂ်ႁဵတ်းသၢင်ႈလိူဝ်သေၵဝ်ႇ တီႈၵၢၼ်ဢုပ်ႉပိူင်ႇ ၵၢၼ်တတ်းသိၼ် ၵၢၼ်ပၢႆးပိင်ႇၺႃႇ ၵၢၼ်ပၢႆးယူႇလီ ႁႂ်ႈငၢမ်ႇၸွမ်း ၵၢပ်ႈဝၢၼ်ႈပၢၼ်မိူင်းၵႂႃႇယူႇၼႆယဝ်ႉ ၵွင်ႁူမ်ႈသၢင်ႈၸိုင်ႈတႆးၼႆၶႃႈ။ ဢၼ်ၼႆႉၵေႃႈပဵၼ် ၶေႃႈပိုၼ်ၽၢဝ်ႇဢၼ်ဢွၵ်ႇမႃး မိူဝ်ႈဝၼ်းထီႉ 6 မိူဝ်ႈဝႃးၼႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ပႃသလၢမ်ၵိၼ်ၵူၼ်းၼႆၶႃႈဢေႃႈ။ မိူဝ်ႈၵူႈပွၵ်ႈၼႆႉ ယၢမ်ႈငိၼ်းၶႃႈၼေႃႈ ပိူၼ်ႈဢုပ်ႇပိူၼ်ႈလၢတ်ႈပိူၼ်ႈၶႆႈ ဢမ်ႇထၢင်ႇဝႃႈမၼ်းတေပဵၼ်လွင်ႈတႄႉႁဵတ်းၸိူင်ႉၼႆၼေႃႈ ဢၵျွင်းဝႃႈမၼ်းမီးတႄႉယူႇၼႆၼႃႇ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၼေႃႈ ၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 35 ပီ ထုၵ်ႇၺႃးပႃသလၢမ်တူဝ်ၼိုင်ႈၶႃႈ ဝၢႆႇမႃး လုၺ်းမႃးႁိမ်းၸမ်ႁႅဝ်ၵေႃႈ မႃးႁဵတ်းတီႈ မိူဝ်ႈၽွင်းတီႈမၼ်းၸၢႆးၼၼ်ႉ တိုၵ်ႉဝဵတ်းပႃယူႇ ယူႇၸွမ်းၵၼ်တင်းၵူၼ်းၼႂ်းၼႃႈႁေႃတေႃႇႁိူၼ်းမၼ်းၸၢႆး။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈ ႁိမ်းႁွမ်းၵုၼ် မီႇတႃႇဢႄႇမၢတ်ႉ တၢင်းပွတ်းတွၼ်ႈတႂ်ႈၶွင်ၸႄႈမိူင်း ဝႅတ်ႉသထိူၼ်ႇ ဢေႃႉသတြေးလီးယႃး မိူင်းဢေႃႉသတြေးလီးယႃးၶႃႈ။ ၵမ်းၼႆႉ ၽူႈၸၢႆးၵေႃႉၼႆႉၵေႃႈ ထုၵ်ႇၺႃးပႃၼႆၶႃႈၼႃႇ ဢေႃႈ ႁဵတ်းတီႈဝႃႈသင်ဝႃႈ ႁဵတ်းၸိူင်ႉၼႆ ၼႂ်းၼမ်ႉၼၼ်ႉၼႃႇၼေႃႈ။ ၵမ်းၼႆႉ ပိူၼ်ႈၵေႃႈဢဝ်တူဝ်မၼ်းၸၢႆးၼႆႉ ၶိုၼ်ႈၾင်ႇမႃးၶႃႈ သေလႄႈ ၶိမ်ႈၼႅတ်ႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃယႃ ၵူၺ်းၵႃႈဝႃႈ လူႉသဵင်ႈသၢႆၸႂ်ၵႂႃႇ ၶၢဝ်းယၢမ်းသိုပ်ႇမႃး ၵွပ်ႈပိူဝ်ႈဝႃႈ ၺႃးၶူပ်း ၺႃးပႃသလၢမ်ၼႆႉ ႁဵတ်းတီႈႁႅင်းၼႃႇ ၸိူင်ႉၼႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ပႃသလၢမ်ၼႆႉၶႃႈ ဢမ်ႇႁူႉဝႃႈမၼ်းပဵၼ်သၢႆၸိူဝ်ႉၽၼ်းဢီႈသင် တူဝ်မၼ်းတႄႉၵေႃႈ တေယၢဝ်းယူႇမွၵ်ႈ 4 ထိုင် 5 မဵတ်ႉ ၸိူဝ်းၼႆႉၼႆဢေႃႈ။ ပိူင်ပဵၼ်ၼႆႉ တေလႆႈဝႃႈပဵၼ်ပိူင်ပဵၼ်ပႃသလၢမ် ႁဵတ်းတီႈၵူၼ်းလူႉသဵင်ႈသၢႆၸႂ် ပဵၼ်ပွၵ်ႈၵမ်းထီႉသၢမ် ၼႂ်းၶၢဝ်းတၢင်း 3 ဝူၵ်ႈၼႆႉ တီႈမိူင်းဢေႃႉသတြေးလီးယႃး မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼၼ်ႉၵေႃႈ မီးၽူႈၸၢႆးဢႃႇယုသႅၼ်း 39 ပီ လူႉသဵင်ႈသၢႆၸႂ်ၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ထုၵ်ႇၺႃးပႃသလၢမ်ၼႆႉ မႃးႁဵတ်းတီႈ မိူဝ်ႈၽွင်းတီႈဝဵတ်းပႃယူႇတီႈႁိမ်းႁွမ်း ႁိမ်းႁွမ်းၶဝ်ႁွင်ႉဝႃႈ ပႃႇၵႃႇရင်ႇ ၵဵတ်ႉပႄႇရီႇ ဢေႃႇလိပ်ႉ ၼႆၶႃႈ။ ႁဵတ်းဢၼ်ၼႆႉၵေႃႈ ပဵၼ်ၵႂႃႇ 10 ဝၼ်း ဝၢႆးလင်သေ ၽူႈၸၢႆးၵေႃႉၼိုင်ႈ ဢႃႇယု 38 ပီ ဢၼ်ၼႆႉၵေႃႈ ထုၵ်ႇၺႃးပႃႁဵတ်း တီႈႁိမ်းႁွမ်းၵုၼ် ႁိမ်းႁွမ်းမိူင်းၽိူတ်ႉၼႆႉၼေႃႈ ပေႃးၶႃႈဢွၵ်ႇသဵင်ၸိုဝ်ႈပိုၼ်ႉတီႈ ၸိုဝ်ႈဝဵင်းၽိတ်းၼႆ ၶႂၢမ်းဝၼ်းဢဵၼ်ၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ဝဵင်းလူင်ၶွင်ၸႄႈမိူင်းဝႅတ်ႉသတႅၼ်ႇ မိူင်းဢေႃႉသထရေးလီးယႃး ၸိူင်ႉၼႆဢေႃႈ။ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ဢၼ်ၾၢႆႇလုမ်းလႃးတူၺ်းထိုင် တူဝ်သတ်းဝႃႈသင်ဝႃႈၸိူင်ႉၼႆၼေႃႈ ပိူၼ်ႈၵေႃႈလၢတ်ႈဝႃႈ တီႈၼႂ်းဢေႃႉသထရေးလီးယႃးၼႆႉ မီးပိူင်ပဵၼ်ပႃၶျလၢမ်ၼႆႉ ႁဵတ်းတီႈၵူၼ်း ၽတ်ႉၽဵင်ႇ 1 ပီလႂ်ၼႆႉၵေႃႈ တေမီးယူႇမွၵ်ႈ 20 ပွၵ်ႈ ၸိူင်ႉၼႆ ၵူၺ်းၼႃႇ ၵမ်ႈၼမ်တႄႉၵေႃႈ မၼ်းထိုင်ၶၼ်ႈတီႈဝႃႈ ထိုင်ဢသၢၵ်ႈသၢႆၸႂ်ၼၼ်ႉၼႃႇၼေႃႈ။ ဢေႃႈ ၵမ်ႈၼမ်တႄႉၵေႃႈ တေလူႉသဵင်ႈၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ၸူမ်ၼမ်ႉဝႃႈႁၢင်ႈဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ၸွင်ႇယၢမ်ႈငိၼ်းၶႃႈၼေႃႈ မိူဝ်ႈၽွင်းတီႈပဵၼ်လုၵ်ႈဢွၼ်ႇၸိူင်ႉၼႆၼေႃႈ ပိူၼ်ႈၵႆႉဢုပ်ႇၵႆႉလၢတ်ႈၼႃႇၼႃႇ ပႃၶျလၢမ်ဝႃႈသင်ဝႃႈ ႁဵတ်းၸိူင်ႉၼႆ မၢင်ၸိူဝ်းၵေႃႈ လွၵ်ႇငိုတ်ႈၵၼ်ပႃးၼေႃႈ ၵမ်းတေၵႂႃႇလဵင်ႉပႃၶျလၢမ်မႃးၼႃႇ တေၵႂႃႇပၼ်ပႃၶျလၢမ်မႃးၼႃႇ ႁဵတ်းၼႆ ၶၢဝ်ႇသၢႆမွၵ်ႇႁွမ်ၼႆႉ ယၢမ်ႈငိၼ်းၸဵမ်မိူဝ်ႈပဵၼ်လုၵ်ႈဢွၼ်ႇၸိူဝ်းပုၼ်ႉၶႃႈၼႃႇ ပိူၼ်ႈဢဝ်မႃးလွၵ်ႇငိုတ်ႈၵၼ်ၶႃႈၼေႃႈ။ မိူဝ်ႈပၢၼ်ပဵၼ်လုၵ်ႈဢွၼ်ႇ ဢႃႇယု 7-8 ပီ ႁႃႈသင်ႁႃႈ ႁဵတ်းၼႆ ႁဝ်းၵေႃႈ ၵူဝ်ၵူဝ်ႁႄႁႄယူႇ ဝူၼ်ႉၼႃႇသေ ပႃသလၢမ်ၵိၼ်ၵူၼ်း ပႃသလၢမ်ၵိၼ်ၵူၼ်းၼႆ ၵေႃႈလွင်ႈဝူၼ်ႉယူႇဝႃႈ ဢေႈ ၸႂ်ႈတႄႉႁႃႉ ၸႂ်ႈတႄႉႁႃႉၼႆၼႆႉ ဢၵျွင်းဝႃႈ ပဵၼ်တႄႉႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၶႂ်ႈယွၼ်းမႃးဢုပ်ႇဢူဝ်းပီႈၼွင်ႉႁဝ်းၶႃႈဢိတ်းၼိုင်ႈ။ မိူဝ်ႈၵႆႈၼႆႉၵေႃႈ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇယဝ်ႉ ပေႃးတွၼ်ႈတွၼ်ႈၼိုင်ႈၶႃႈၼေႃႈ ၵဵဝ်ႇၵပ်းလွင်ႈၵၢၼ်ထၢႆႇၶႅပ်းႁၢင်ႈ လႄႈၸိူင်ႉၼႆၶႃႈၼႃႇ။ မၢင်ပွၵ်ႈမၢင်လႂ် မိူဝ်ႈၽွင်းတီႈႁဝ်းၶႃႈထၢႆႇၶႅပ်းႁၢင်ႈၼႆႉ ႁဝ်းၶႃႈၼႆႉၵေႃႈ ၸိူၵ်ႈယုၵ်ႉမိုဝ်းၶႃႈၼေႃႈ ဢမ်ႇဝႃႈတေပဵၼ်သွင်ၼိဝ်ႉႁႃႉ ဢမ်ႇၼၼ်ၵေႃႈ ယုၵ်ႉႁူဝ်ၼိဝ်ႉမိုဝ်းပၼ် လႄႈၸိူင်ႉၼႆၼႆႉၼႃႇ။ သိုပ်ႇၼႆႉၵႂႃႇတႄႉၵေႃႈ ႁႂ်ႈလႆႈသတိၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸုမ်းလႅၼ်ၶဝ်ၸိူင်ႉၼႆၼႆႉ ၶဝ်ၸၢင်ႈဢဝ်ၶေႃႈမုၼ်း လၢႆးၼိဝ်ႉမိုဝ်းႁဝ်းၶႃႈလႆႈ ႁဵတ်းၼႆၼေႃႈ။ ၵမ်းၼႆႉ မၢင်ၸိူဝ်းၼႆႉၵေႃႈ သမ်ႉမီးၵႂၢမ်းထၢမ်ၶႃႈၼေႃႈဝႃႈ ဢေႈ ပိူၼ်ႈသမ်ႉတေဢဝ်လႆႈၸိူင်ႉႁိုဝ်လႃႇၼႆၶႃႈၼေႃႈ။ ၵမ်းမႃးၶႃႈ ၶႃႈတေမႃးၶႆႈၼႄပီႈၼွင်ႉႁဝ်းၼႃႇ။ မိူဝ်ႈလဵဝ်ႁဝ်းမႃးထွမ်ႇတူၺ်းၶၢဝ်ႇဢိတ်း ဝူင်ႈဝၢင်းၼႆႉၶႃႈ ယူႇတီႈၽူႈလူင်ႉလႅၼ်ၶဝ်ၼႆႉၵေႃႈ လႆႈဢွၵ်ႇမႃးပၼ်ၾၢင်ႉတိူၼ်ၼၼ်ႉၶႃႈၼႃႇၼေႃႈ။ ၵူၼ်းတီႈဢၼ်လႆႈၸႂ်ယုၵ်ႉသွင်ၼိဝ်ႉႁဵဝ်ၵေႃႈ ထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇၼႆၶႃႈ။ ဢၼ်ယုၵ်ႉသွင်ၼိဝ်ႉၼႆႉၵေႃႈၼႆႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ လွင်ႈဢွင်ႇမၢၼ်ၼေႃႈ လွင်ႈဢွင်ႇပေႉ လွင်ႈငမ်းယဵၼ် လွင်ႈပၼ်ႁႅင်းၸႂ်ၵၼ် လႄႈ သွင်ၼိဝ်ႉ သွင်ၼိဝ်ႉ ယုၵ်ႉပၼ်ၵၼ် ႁဵတ်းၸိူင်ႉၼႆၼႃႇ။ ပိူၼ်ႈၵေႃႈၸႂ်ႉတိုဝ်းၵၼ်မႃးလၢႆလၢႆပိုၼ်ႉတီႈ ၶၢဝ်းတၢင်းႁိုင်ၼႃႇယဝ်ႉ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉတႄႉၵေႃႈ ထႅၵ်ႉၼူဝ်ႇလူဝ်ႇၵျီႇ ၵွင်ႈထၢႆႇၾူၼ်းႁဝ်း သင်ႁဝ်းၸိူင်ႉၼႆလႄႈ မၼ်းထၢႆႇလႆႈၶႅမ်ႉၼႃႇ မၼ်းထၢႆႇလႆႈၸႅင်ႈလီႁႅင်းၼႃႇ ဢႃႇလႃႇၼႆဝႃႇၼႃႇ ပီႈၼွင်ႉႁဝ်း။ မိူၼ်ၸိူင်ႉၼင်ႇ မၢင်ၵေႃႉ မိူဝ်ႈလဵဝ်ၼႆႉ ပေႃးဝႃႈၸႂ်ႉၾူၼ်းဢၼ်သႅၼ်း ဢၼ်မၼ်းၶိုၵ်ႉဢိတ်းၼႆၵေႃႈ ဢလူဝ်ႇ ဢဝ်ၾူၼ်းထၢႆႇႁၢင်ႈၵူၺ်းၼေႃႈ ၵူၺ်းၼႃႇဝႃႈ ႁၼ်လီၼႃႇ ထၢႆႇၼႃႈၼႆႉ သိဝ်မီးလၢႆမဵတ်ႉႁၢင်ႈႁႄႉ ႁၼ်မူတ်းႁႄႉၼႆၼႆႉ။ ၾၢႆႇၼိုင်ႈၵေႃႈ AI ၼႆႉသမ်ႉမႃးႁႅင်းၸိူင်ႉၼႆႁေလႄႈၼႆ ၸုမ်းယွၵ်ႇလႅၼ် ၸုမ်းၸႃးၽႅၼ်ႉၶဝ်ၼႆႉ ၶဝ်ၸၢင်ႈဢဝ်ၶေႃႈမုၼ်းႁဝ်းၶႃႈ လႆႈတီႈလၢႆးၼိဝ်ႉမိုဝ်းႁဝ်း ႁဵတ်းၸိူင်ႉၼႆဢေႃႈ။ မၢင်ၵေႃႉၵေႃႈ ဢွၵ်ႇမႃးလၢတ်ႈဝႃႈ ဢလူဝ်ႇ မၼ်းဢဝ်ငၢႆႈလူင် ပေႃးတၢၼ်ႇၼၼ်ႉယူႇၼႆၼႃႇ။ ၵူၺ်းၵႃႈဝႃႈ ၽူႈလူင်ႉလႅၼ်ၶဝ်တႄႉၵေႃႈ ၼႄႉၼမ်းဝႃႈ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈယဝ်ႉၼႆဢေႃႈ။ ပေႃးဝႃႈႁဝ်းၶႃႈထၢႆႇၸမ်ႁဝ်းၼေႃႈ ပိူင်လူင်မၼ်းဢၼ်လီၾၢင်ႉဢႃႈ တႄႉၵေႃႈ သႄႇၾီႇၶႃႈၼႃႇ။ တၢင်းၵႆ 1.5 ၼႆႉၼႆ ၶဝ်ၸၢင်ႈႁၼ်ၶေႃႈမုၼ်းလၢႆးၼိဝ်ႉမိုဝ်းႁဝ်းၼႆႉ ၶႂ်ႈဝႃႈတဵမ်ထူၼ်ႈၼႆၶႃႈဢေႃႈ။ ပေႃးဝႃႈတၢင်းၵႆမၼ်း 3 မဵတ်ႉၼႆတႄႉၵေႃႈ တေႁၼ်ၵမ်ႈၽွင်ႈ ႁဵတ်းၸိူင်ႉၼႆၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလႃႈ ပေႃးဝႃႈႁဝ်းၶႃႈထၢႆႇသႄႇၾီႇၼႆ မၼ်းၸႂ်ႈလႄႈဝႃႈ တေႁၢင်ႇၵႆႁဝ်း ပေႃးႁၼ် 1 မဵတ်ႉပၢႆၶႃႈၼႃႇ ၼေႃႈ ၸမ်ၸမ်မွၼ်ႇၵူၺ်း ႁဵတ်းၸိူင်ႉၼႆ ဝူၼ်ႉယဝ်ႉၵေႃႈ တူၵ်းဢူၵ်းတူၵ်းၸႂ်မိူၼ်ၵၼ်ၼႆၶႃႈဢေႃႈ။ ပဵၼ်သမ်ႉဝႃႈ မၢင်ၸိူဝ်းၵေႃႈဝႃႈ မၼ်းငၢႆႈပေႃးထၢၼ်ႇၼၼ်ႉဝႃႈၼႆသေတႃႉ ၽူႈလူင်ႉလႅၼ်ၶဝ်တႄႉၵေႃႈဝႃႈ ပေႃးပဵၼ်လႆႈတႄႉ ၼႄႉၼမ်းႁႂ်ႈငိူင်ႉၽွင်ႈၼႆၵေႃႈလီၼႆၼေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇယႃႇလွတ်ႈလႆႈလႃးလႃး တိုၼ်းဝႃႈ ၶႂ်ႈယုၵ်ႉၼိဝ်ႉသွင်ၼိဝ်ႉဝႃႈသင်ဝႃႈၸိူင်ႉၼႆၼႆၵေႃႈ ႁႂ်ႈဢဝ်သေလွင်ႈလွင်ႈၼႆႉၶႃႈၼႃႇ မႃးပႂ်ႉ မႃးလပ်ႉပၼ်တီႈလၢႆးၼိဝ်ႉမိုဝ်းၼၼ်ႉသေၵမ်း ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ ဢလူဝ်း မၼ်းလီၵူဝ် ပေႃးၼၼ်ယဝ်ႉ ပိူၼ်ႈတေၵႂႃႇႁဵတ်းသင်ၼႆ ၶႃႈတေလၢတ်ႈၼႄၶႃႈၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉၼႆႉ မိူၼ်ၸိူင်ႉၼင်ႇပိူၼ်ႈႁဵတ်း ဢၼ်လွၵ်ႉ မိူၼ်ၼင်ႇဝႃႈ တေၶဝ်ႈတီႈၼႂ်းၾူၼ်းႁႃႉ တေၶဝ်ႈတီႈၼႂ်းဢႅပ်ႉပလီႇၶေးသျိၼ်း ဢၼ်ၼၼ်ႉဢၼ်ၼႆႉ ဢႅပ်ႉပလီႇၶေးသျိၼ်းၵၢၼ်ငိုၼ်း ဢႅပ်ႉပလီႇၶေးသျိၼ်း ဢၼ်ၼၼ်ႉၼႆႉၼႆႉ ၶဝ်ဢဝ်ၼိဝ်ႉမိုဝ်းၼႆႉ သၵႅၼ်ႇ သၵႅၼ်ႇဢဝ်ဝႆႉၶႃႈၼႆႉၼႃႇ။ မိူဝ်ႈဢွၼ်တၢင်းတႄႉ ႁဝ်းၵေႃႈဢမ်ႇယၢမ်ႈႁၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၶႃႈ သၢႆမွၵ်ႇႁွမ်ၵေႃႈႁၼ်ၼႆႉ ပိူၼ်ႈတေလႄႇၵၼ်ဢဝ်မိုဝ်းၼႆႉ သၵႅၼ်ႇၶႃႈၼေႃႈ။ မၢင်ပွၵ်ႈမၢင်လႂ် မၢင်ဢႅပ်ႉပလီႇၶေးသျိၼ်းမႃးၼႃႇ ပႃးၸဵမ်တူဝ်ႁဝ်းၼႆႉၶႃႈၼေႃႈ ၵေႃႈ ၸိူၵ်ႈဢဝ်ၼိဝ်ႉမိုဝ်းၼႆႉ မၼ်းသၵႅၼ်ႇဢႃႈ မၼ်းငၢႆႈလီၶႃႈၼေႃႈ မၼ်းလူဝ်ႇလႆႈၵႂႃႇတွင်းၽၢတ်ႉသ်ဝိူတ်ႉဝႃႈႁင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ သတိၵၼ် သတိၵၼ်ၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။